ယေႃးၵီႇ ၶိင်းၼၢႆး ယိင်းၸၢႆးႁဝ်းၶဝ် ဢွၼ်ၵၼ်မႄးတူဝ်ႁဝ်း ၶႅမ်ႉၶႅမ်ႉလႅပ်ႈလႅပ်ႈ လီလီငၢမ်းငၢမ်း။ ၸိူဝ်းၶႂ်ႈၼင်ႈၶႆႇၵူတ်ႇၵေႃႈ ၼင်ႈၶႆႇၵူတ်ႇ၊ ၸိူဝ်းၶႂ်ႈၼင်ႈၶုပ်းၶဝ်ႇၵေႃႈ ၼင်ႈၶုပ်းၶဝ်ႇ။ မိုဝ်းသွင်ၽႃႇသွၼ်ႉၵၼ် တမ်းသႂ်ႇတီႈၼႂ်းၵၢင်တၵ်း၊ ၽႃႇမိုဝ်းၶွၼ်သၢႆႉ ဝႆႉတီႈတႂ်ႈ၊ ၽႃႇမိုဝ်းၶွၼ်ၶႂႃ ထပ်ႉသႂ်ႇၽၢႆႇၼိူဝ်။ မႄးဝႆႉဢႅဝ်ႁဝ်း ဢႅင်ႈႁဝ်း ၵွၵ်းႁူဝ်ႁဝ်း တူဝ်ႁဝ်း ပွတ်းၼိူဝ်ၵေႃႈ ႁႂ်ႈမၼ်းသိုဝ်ႈသိုဝ်ႈ။ ပေႃးယဝ်ႉၵေႃႈ လပ်းတႃ။ ပေႃးလပ်းတႃယဝ်ႉၵေႃႈ တႅပ်းတတ်းၼႂ်းၸႂ်ႁဝ်းဝႃႈ တူဝ်ၶၼ်ႇထႃႇႁဝ်းၼႆႉ ႁဝ်းဢဝ်ၸူၼ်ႉလူႇပၼ် ၽြႃးပဵၼ်ၸဝ်ႈယဝ်ႉ ၵွပ်ႈပိူဝ်ႈၸူၼ်ႉလူႇယဝ်ႉလႄႈ ဢမ်ႇၸႂ်ႈတူဝ်ၶွင်ၵဝ်မႂ်း ၶိင်းၼၢႆး ယိင်းၸၢႆးသင်ယဝ်ႉ။ ဢဝ်ၶၢမ်ႇပႅတ်ႈသၽေႃးပိၺ်ႇၺၢတ်ႈ ဢၼ်ႁွင်ႉဝႃႈ ၵဝ်မႂ်း ၶိင်းၼၢႆး ယိင်းၸၢႆး ဢဝ်တၢင်းႁူႉ ၼႂ်းသႃႇသၼႃႇၶဝ်ဝႃႈ ပဵၼ်ၼၢမ်ႇယုၵ်ႉ ၼၢမ်ႇယုၵ်ႉ ယုၵ်ႉၼၢမ်ႇသွင် ပိူင်သွင်ပႃးၼႆႉ ယူႇလွင်ႈယူႇလၢႆး ပဵၼ်မႃးဢမ်ႇၸႂ်ႈ၊ ၽႃႉၽၢၼ်ႇၽီပူင် ထႃႇဝရႃႉၽြႃးလူင်ၽၢၼ်ႇမႃးၵေႃႈဢမ်ႇၸႂ်ႈ၊ ယိင်ႈပိုင်ႈလူၺ်ႈ လွင်ႈတၢင်းၽွၼ်းပၢင်ႈ ဢၼ်ႁွင်ႉဝႃႈ ဢၵျွင်းဢၵျူဝ်းသေလႄႈ ပဵၼ်မႃး။ ၸွမ်းၼင်ႇဝႃႈ ယုၵ်ႉၼၢမ်ႇ ၶၼ်ႇထႃႇသင်ႇၶႃႇရ ဢမ်ႇမၼ်ႈဢမ်ႇတဵင်ႈ ၵွႆႁႂ်ႈလႅဝ်သဵင်ႈ ဢမ်ႇမၼ်ႈၵိုမ်း မၼ်းဝႃႈၼၼ်။ တႃႇပေႃးတေႁူႉၼႆ ႁဝ်းလႆႈမႃးၶတ်းၸႂ်ႁဵတ်းၵၢၼ်ယၵ်ႉတြႃးၼႆႉ။ တႃႇတေယၵ်ႉတြႃးၼႆႉၵေႃႈ ပိူင်လူင်မၼ်းတေလႆႈ ၵွၵ်းပႅတ်ႈတိတ်ႉထိၼႆႉ ဢွၼ်တၢင်း၊ တိတ်ႉထိဢၼ်ယိုၼ်ႈၽိတ်းမႃး တင်းသမ်ႇသရႃႇ ဝႃႈပဵၼ်ၵဝ်မႂ်း ၶိင်းၼၢႆး ယိင်းၸၢႆး ဢၼ်ၼႆႉၼႆႉ တေလႆႈပၵ်းပႅတ်ႈ ၸဝ်ႈႁေႃးပၼ်ႁဝ်း ၵူႈလၢႆးလၢႆး။ မၢင်ပွၵ်ႈၵေႃႈႁေႃးဝႃႈ ဢေႇၵေႃးထမ်ႇမေႃး ပဵၼ်သၽေႃးတြႃး ပဵၼ်ပဵၼ်လုလု ဢၼ်လဵဝ်ၵူၺ်းၼႆ ႁေႃးတူဝ်ၼိုင်ႈၼႆၵေႃႈႁေႃး။ ၼၢမ်ႇမိၼ်ႇသႃႇ ရူႇပိၼ်ႇသႃႇ ပဵၼ်ၼၢမ်ႇၼႆယူႇၵူၺ်းၼႆ ႁေႃးလွင်ႈၼမ်ႇပၢတ်ႈသွင် ၸိူင်ႉၼႆၵေႃႈႁေႃး။ တီႇၼိဝေႇတၼႃႇၼိ ပဵၼ်ဝေႇတၼႃႇသၢမ်ပႃး တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇၵူၺ်း ၼေႃႈ။ ႁေႃးၼိုင်ႈဝႃႈ သွင်ဝႃႈ သၢမ် လူင်းမႃးလႄႈ ႁႂ်ႈႁဝ်းမွတ်ႇပႅတ်ႈလႄႈ ဢၼ်ဝႃႈၵဝ် ဢၼ်ဝႃႈၼၼ်ႉၼႃႇ ၶွင်ၵဝ် ႁႂ်ႈႁဝ်းၸႂ်တၢင်းႁူႉ ႁႂ်ႈမၼ်းမွတ်ႇပႅတ်ႈလႄႈ ဢၼ်ၼႆႉ ၸင်ႇဝႃႈ ဢေႇၵေႃးထမ်ႇမေႃး ပဵၼ်သၽေႃးတြႃး ပဵၼ်ပဵၼ်လုလုၵူၺ်း။ ဢၼ်ပဵၼ်လုၼၼ်ႉၵေႃႈ ၼႆႉမၼ်းၸိုဝ်ႈၵဝ် ၶႂ်ႈဝႃႈၸိူင်ႉၼႆၵေႃႈ ၼႃႇမရူႇပင်ႇ ပဵၼ်ၼၢမ်ႇယူႇၵူၺ်း ၼၢမ်ႇၵေႃႈ မၼ်းပဵၼ်သၽေႃးဢၼ်မေႃႁူႉ ဢၼ်ႁူႉၼၼ်ႉ ၼေႃႈ မၼ်းၸိုဝ်ႈၵဝ်။ ယုၵ်ႉတြႃး ဢၼ်မေႃလုၼၼ်ႉ ၼၼ်ႉၵေႃႈ မၼ်းၸိုဝ်ႈၵဝ် မၼ်းၸိုဝ်ႈၶွင်ၵဝ်ၼႆ ၸင်ႇဝႃႈႁေႃးၼၢမ်ႇယုၵ်ႉ ပဵၼ်သၽႃႇဝႁင်းၶဝ် တၢင်းၶဝ်ပဵၼ်ႁင်းၶဝ်။ ႁဝ်းမႃးယိုၼ်ႈၽိတ်းဝႃႈပဵၼ်ၵဝ်ၼႆ ၼႆႉၵေႃႈပႆႇၸႂ်ႈၼႆ ၼႆႉပဵၼ်တၢင်းႁူႉၼႂ်းသႃႇသၼႃႇ။ တီႇၼိဝေႇတၼႃႇၼိ ပဵၼ်ဝေႇတၼႃႇသၢမ်ပႃး တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ ၼႆႉမၼ်းပဵၼ်သၽႃႇဝတြႃး။ ၼႆႉၵေႃႈ ၶႂ်ႈႁဝ်းၶၢမ်ႈပူၼ်ႉတၢင်းႁူႉဢၼ်ဝႃႈၵဝ်ၼႆၼၼ်ႉ ၶႂ်ႈႁဝ်းဢဝ်မႃးၼင်ႈၵၢၼ်တြႃးမႃး ပေႃးၵေႃႈ ဢၼ်ၼႆႉၵေႃႈ ဢမ်ႇၸႂ်ႈၵဝ် ပဵၼ်သၽေႃးဝေႇတၼႃႇ ႁင်းမၼ်း တၢင်းမၼ်းပဵၼ် ႁင်းမၼ်းလူႉ ႁင်းမၼ်း။ သုၶဝေႇတၼႃႇ မၢင်ပွၵ်ႈၵေႃႈ ဢလူဝ်း မဝ်တူဝ်မဝ်ၸႂ် ဢၼ်ၼႆႉပဵၼ်သုၶဝေႇတၼႃႇ ၼႆႉၵေႃႈ ဢမ်ႇၸႂ်ႈၵဝ်။ ဢုပဵၵ်ႉၶႃႇဝေႇတၼႃႇၼၼ်ႉ ဢတုၵ်ႉၶမသုၶဝေႇတၼႃႇ ဝႃႈ ၸဵပ်းၵေႃႈဢမ်ႇၸႂ်ႈ ဢမ်ႇၸဵပ်းၵေႃႈဢမ်ႇၸႂ်ႈ ပဵၼ်ဢုပၢၼ်ႇၵၢင်ၼၼ်ႉ ၼၼ်ႉၵေႃႈပဵၼ်ဢုပဵၵ်ႉၶႃႇဝေႇတၼႃႇ ဢမ်ႇၸႂ်ႈၵဝ်ၼႆ ၶႂ်ႈဢဝ်ၸႅၵ်ႇလႆႈၸိူင်ႉၼႆၵူၺ်း။ သတ်ႉတႃႇရိ ၸႅၵ်ႇၸႅၵ်ႇၼႄဝႃႈ ထၢတ်ႈ ပထဝီ ဢႃႇပေႃး တေႇၸေႃး ဝႃႇယေႃး တူဝ်ၶၼ်ႇထႃႇႁဝ်းၼႆႉ မၼ်းပဵၼ်ထၢတ်ႈလိၼ် ၼမ်ႉ ၾႆး လူမ်းၵူၺ်းၼႆ။ ဢၼ်ၼႆႉၵေႃႈ ပွင်ႇဝႃႈ ၶႂ်ႈယေႃးၵီႇၶဝ် ပွင်ႇၸႂ်ဝႃႈ ဢမ်ႇၸႂ်ႈၵဝ်ၼႃႇ မၼ်းပဵၼ်ထၢတ်ႈလိၼ် ၼမ်ႉ ၾႆး လူမ်းၼႃႇ ႁႂ်ႈပွင်ႇၸႂ်ၼႆၵူၺ်း။ ဢုမထၢတ်ႈ တူၺ်းထၢတ်ႈလူင်သီႇပႃး မႁႃႇၽူႇတ ဢၼ်ၼၼ်ႉဝႃႈ ထၢတ်ႈလူင်သီႇပႃး လိၼ် ၼမ်ႉ ၾႆး လူမ်း ဢၼ်ၼၼ်ႉၼႃႇ။ ပထဝီၼႆႉ ဢၼ်ႁွင်ႉဝႃႈ ထၢတ်ႈလိၼ်ၼႆႉ ပဵၼ်ၸိူင်ႉႁိုဝ် ပဵၼ်ဢၼ်ၵႅၼ်ႇၼႃႇ။ ထၢတ်ႈဢၼ်ၵႅၼ်ႇၼႆႉ ပဵၼ်ပထဝီၼႆႉၵေႃႈ မႃးပဵၼ်တီႈတူဝ်ၼႆႉၵေႃႈ ပဵၼ်ထၢတ်ႈပထဝီ ထၢတ်ႈၵႅၼ်ႇၼႆႉမီး လုပ်ႇႁဝ်း လုပ်ႇၵွၵ်းႁူဝ်ႁဝ်း ၸိူဝ်းၼႆႉ ၵႅၼ်ႇၵူႈၵူႈၵၵ်းၵၵ်း ၸိူဝ်းၼႆႉ ပဵၼ်ထၢတ်ႈပထဝီ။ ဢၼ်ႁဝ်းၼင်ႈတဵင်ယူႇၼိူဝ်ၽၢၵ်ႈၼႆႉ ဢၼ်ၼႆႉပဵၼ်ၵႅၼ်ႇၵိုၵ်းၵိုၵ်း ႁႂ်ႈမႃးၺႃးၵၼ်ၼႆႉ ၼႆႉပဵၼ်ထၢတ်ႈပထဝီ ဢမ်ႇၸႂ်ႈၵဝ် ၼႆ ၶႂ်ႈဝႃႈၼႆၵူၺ်း။ ပဵၼ်ထၢတ်ႈဢၼ်ၵႅၼ်ႇၼႆႉ ပဵၼ်ပထဝီ။ ထၢတ်ႈပထဝီၼႆႉ ပဵၼ်ဢၼ်ၵႅၼ်ႇၵူၺ်း ဢမ်ႇၸႂ်ႈ ဢၼ်ဢူၼ်ႈ ဢၼ်ၵူၼ်ႈ ဢၼ်ၵႅၼ်ႇၼႆႉ ပဵၼ်ပထဝီၼႆႉ ၵေႃႈၼႆလႄႈ တူဝ်ႁဝ်း ၶိင်းႁဝ်းၸိူဝ်းၼႆႉ တီႈဢၼ်ဢူၼ်ႈယုမ်ႇယုမ်ႇယမ်ယမ်ၸိူဝ်းၼၼ်ႉၵေႃႈ ၼၼ်ႉၵေႃႈပဵၼ်ထၢတ်ႈပထဝီ။ ဢၼ်ၵႅၼ်ႇၸိူဝ်းၼၼ်ႉ လုပ်ႇႁဝ်းၼၼ်ႉၵေႃႈ ပဵၼ်ထၢတ်ႈပထဝီ။ ၼိူဝ်ႉႁဝ်း ၼင်ႁဝ်း ၶႆႁဝ်း မၼ်းႁဝ်း ဢၼ်ဢူၼ်ႈယုမ်ႇယုမ်ႇၸိူဝ်းၼႆႉ ၼႆႉပဵၼ်ထၢတ်ႈပထဝီ မၼ်းဢမ်ႇၸႂ်ႈၵဝ်ၼႆ ၽြႃးပဵၼ်ၸဝ်ႈ ၶႂ်ႈႁႂ်ႈႁဝ်းၸႅၵ်ႇလႆႈ ယႃႇပေဝႃႈပဵၼ်ၵဝ် ဢၼ်ဝႃႈၼၼ်ႉ မီး ၸဝ်ႈၶႂ်ႈဝႃႈၼႆၵူၺ်း။ ၸင်ႇဝႃႈ ၶိုၼ်ႈၼႆႉၵေႃႈ ထႅင်ႈတၢင်းႁူႉ ၸၼ်ႉၼိုင်ႈဝႃႈ ပဵၼ်ထၢတ်ႈပထဝီ ပဵၼ်ထၢတ်ႈလိၼ် ပဵၼ်ထၢတ်ႈပထဝီ လၢတ်ႈဝႃႈ ဢၼ်ၵႅၼ်ႇ ဢၼ်ဢူၼ်ႈၼႆႉ ႁဝ်းမႃးၼင်ႈတြႃးၵေႃႈ မီးသၽေႃးဢၼ်ၵူၺ်းလႃႇ မီးဢၼ်ၵႅၼ်ႇဢၼ်ဢူၼ်ႈၵူၺ်းလႃႇ။ ပေႃးမႃးထတ်းတူၺ်းလီလီၵေႃႈ ပဵၼ်ဢၼ်ၼႆႉ ဢမ်ႇၸႂ်ႈၵဝ်။ ဢႃႇပေႃး ထၢတ်ႈၼမ်ႉ ထၢတ်ႈၼမ်ႉဢၼ်ၼၼ်ႉ ပဵၼ်ၸိူင်ႉႁိုဝ်လႃႇၼႆ ဢၼ်မေႃႁုတ်ႉႁႂ်ႈၸပ်းမၼ်ႈၵၼ်ၼႆႉ ၽၢတ်ႇပၼ်ယၢႆႈၵၼ်ၼႆႉ ပဵၼ်ထၢတ်ႈၼမ်ႉၼေႃႈ။ မိူၼ်ၸိူင်ႉဝႃႈ ၽွင်ၶဝ်ႈၵျုင်ႇၸိူဝ်းၼၼ်ႉၼႆႉ မၼ်းမီးထၢတ်ႈၼမ်ႉၼႆႉ ပဵၼ်ၽွင်ဝႆႉၼႆ ယၢႆႈၽူႇၽူႇ လူမ်းမႃးပဝ်ႇၼႆႉၵေႃႈ ပိဝ်ၵႂႃႇမူတ်း။ ပိူၼ်ႈတေၼွၵ်ႈၶဝ်ႈၵျုင်ႇၼႆႉၵေႃႈ ဢဝ်ၼမ်ႉမႃးသႂ်ႇႁႂ်ႈၼွၵ်ႈၸွမ်း ၼွၵ်ႈၸွမ်း ၼွၵ်ႈၸွမ်းၼႆႉၵေႃႈ ယၢင်ႈၼႆႉ ၸပ်းၼႆႉၵၼ်ၵႂႃႇမူတ်း။ ထၢတ်ႈၼမ်ႉၼႃႇၼႆႉ မၼ်းဢဝ်ႁုတ်ႉၸပ်းၵၼ်ၼႃႇ။ ပိူၼ်ႈတေပႃႉၽႃၵျွင်းၼႆႉ ပိူၼ်ႈဢဝ်သၢႆး လိၼ်ယၢင်ၼႆႉ မႃးလေႃးၵၼ်ဝႆႉ မၼ်းပႆႇၸပ်း လႄႈ ဢဝ်ၼမ်ႉမႃးၶူၼ်းလေႃးသႂ်ႇလႄႈ မၼ်းၸင်ႇတေၸပ်းမႃး။ ထၢတ်ႈၼမ်ႉၼႆႉ ပဵၼ်ဢၼ်ဢဝ်ႁုတ်ႉၸပ်းၵၼ် ပဵၼ်ဢၼ်ဢဝ်ႁုတ်ႉ ပဵၼ်ဢၼ်ဢဝ်ၼႆႉ ၼႆႉပဵၼ်ထၢတ်ႈၼမ်ႉၼႆႉ။ တူဝ်ႁဝ်းၵေႃႈ မၼ်းၵေႃႈမီးထၢတ်ႈၼမ်ႉၼႆႉ ႁုတ်ႉဝႆႉ ထၢတ်ႈၼမ်ႉၼႆႉ ထိင်းဝႆႉပၼ်ဝႃႈ တူဝ်ႁဝ်း ၸင်ႇတေဝႃႈ ဢၼ်ယူႇမၼ်းၸိူင်ႉၼႆ မၼ်းၼႆၵႂႃႇ။ ပေႃးထၢတ်ႈၼမ်ႉမီးယဝ်ႉၼႆ တူၺ်းၵူၼ်းတၢႆၵႂႃႇၸိူင်ႉၼၼ်ၼေႃႈ။ ထၢတ်ႈၼမ်ႉၼႆႉ ဢမ်ႇႁုတ်ႉလႆႈယဝ်ႉၼႆၵေႃႈ တူႇၵႂႃႇ လၢၼ်ႉၵႂႃႇ ပိူဝ်ႉၵႂႃႇ ၼႆၵႂႃႇပဵၼ်မူတ်းၼၼ်ႉ ၼၼ်ႉပဵၼ်ထၢတ်ႈၼမ်ႉမီးယဝ်ႉၼႆ။ ဢေႃႈ တူဝ်ၶၼ်ႇထႃႇၼႆႉ ပဵၼ်ထၢတ်ႈလိၼ် ပဵၼ်ထၢတ်ႈၼမ်ႉ။ တေႇၸေႃး ပဵၼ်ထၢတ်ႈၾႆး။ ထၢတ်ႈၾႆးၼႆႉ ၸၢင်ႈပဵၼ်ၸိူင်ႉႁိုဝ်လႃႇ။ ဢုၼ်ႇၼတေႇၸေႃး သီႇတတေႇၸေႃးၼႆႉ မီးသွင်ပိူင်။ ထၢတ်ႈၾႆးဢၼ်မႆႈႁေ ထၢတ်ႈၾႆးဢၼ်ၵတ်းႁေၼႆႉ မီးသွင်ပိူင်။ မႃးတူၺ်းတူဝ်ၶၼ်ႇထႃႇႁဝ်းၵေႃႈ ႁဝ်းၼႃႇဝႃႈပဵၼ်ၵဝ်ၼႆႉ တီႈတႄႉမၼ်းဢမ်ႇၸႂ်ႈၵဝ်ဢႃႈ၊ မၼ်းပဵၼ်ထၢတ်ႈၾႆး ပဵၼ်ထၢတ်ႈမႆႈၼႆႉ။ တူၺ်းတူဝ်ႁဝ်းၼင်ႈယူႇၼႆႉၵေႃႈ မႆႈဝူႈဝူႈၼႆႉ သၽေႃးဢၼ်မႆႈၸိူဝ်းၼႆႉ ဢမ်ႇၸႂ်ႈၵဝ်ၼေႃႈ၊ ၼႆႉပဵၼ်ထၢတ်ႈၾႆး။ ယႃႇပေဝႃႈၵဝ်မႆႈ၊ ယႃႇပေဢဝ်ၵဝ်မႃးလေႃးၼၼ်ႉၼႃႇ၊ ယႃႇပေဝႃႈၵဝ်မႆႈ ယႃႇပေဝႃႈၵဝ်ၵတ်း။ ဢၼ်ၵတ်းၼႆႉၵေႃႈ ပဵၼ်ထၢတ်ႈၾႆးၵတ်း၊ ဢၼ်မႆႈၼႆႉ သမ်ႉပဵၼ်ထၢတ်ႈၾႆးမႆႈ ၼႆၵေႃႈ ႁုမ်ႁၢင်ႈႁုပ်ႇပၼ်ႁဝ်းဝႆႉ။ မႆႈၸိုင်ႈဝၼ်း ၸိုင်ႈဝၼ်း ၸိုင်ႈၶိုၼ်း ဝၼ်းၼၼ်ႉ ၾႆးၸိုင်ႈၵႅပ်ႈၼၼ်ႉၼႃႇ ၸိုင်ႈၼႆၵေႃႈ ဢဝ်ႁဝ်း ထဝ်ႈၵေႇသေႇ ၵႅၼ်ႇငႅၼ်းတၢႆ ပဵၼ်ထၢတ်ႈၾႆးႁုပ်ႇၼၼ်ႉၼႃႇ။ ၵွပ်ႈဝႃႈ ထၢတ်ႈၾႆးႁုပ်ႇပၼ်ႁဝ်းလႄႈ ၼိူဝ်ႉၼင်ၶၼ်ႇထႃႇႁဝ်းၵေႃႈ ႁဵဝ်ႇမႃး ယၢၼ်းမႃး ၵေႇၶႅၼ်ႇမႃး ၵူႈမိူဝ်ႈၵူႈဝၼ်းၼႆႉ ၼႆႉပဵၼ်ထၢတ်ႈၾႆး ႁုပ်ႇႁၢင်ႈပၼ်ႁဝ်း။ ပေႃးထိုင်ၶၢဝ်းၵတ်းမႃးၵေႃႈ ထၢတ်ႈၵတ်းႁုပ်ႇႁဝ်း ၼႆႉပဵၼ်ထၢတ်ႈၾႆးၵေႃႈ ၼႆႉပဵၼ်ထၢတ်ႈၾႆး။ ဝႃႇယေႃး ပဵၼ်ထၢတ်ႈလူမ်း။ တူဝ်ၶၼ်ႇထႃႇၼႆႉၵေႃႈ ယူႇၸွမ်းထၢတ်ႈလူမ်းၵၼ်ၼႃႇ ၼေႃႈ။ ထၢတ်ႈလူမ်းမၼ်းဝႃႈၼၼ်ႉ ဢဝ်တူင်ႉ ဢဝ်ၼိုင် ဢဝ်ၼင်ႈ ဢဝ်ၼိမ် ၼႆႉပဵၼ်ထၢတ်ႈလူမ်းဢႃႈ။ ဢၼ်ၸႂ်ႁဝ်းယုၵ်ႉမိုဝ်းႁႃႉ ၸႂ်ႁဝ်းယုၵ်ႉတိၼ်ႁႃႉ ၸႂ်ႁဝ်းၼင်ႈၼိမ်ႁႃႉ ႁႂ်ႈဝႃႈၵၼ်ၼွၼ်းႁႃႉ ၼႆႉပဵၼ်ထၢတ်ႈလူမ်းဢႃႈ ၼေႃႈ။ ထၢတ်ႈလူမ်းၼႆႉ မၼ်းမေႃဢဝ်ႁဝ်းယုၵ်ႉ ဢဝ်ႁဝ်းၼင်ႈ ၸိူင်ႉပိူၼ်ႈသတ်းလူမ်း မၢၵ်ႇပွင်းလူမ်းၼၼ်ႉ မၢၵ်ႇပွင်းလူမ်းယၢဝ်းၼၼ်ႉ ၸိူင်ႉၼၼ် ပိူၼ်ႈသတ်းလူမ်းပၼ်မၼ်းၵေႃႈ မီးထၢတ်ႈလူမ်းမႃး မၼ်းၸင်ႇတေတင်ႈမႃးလႆႈၼၼ်ႉ မိူၼ်ၼၼ်ၼႃႇ။ ပေႃးထၢတ်ႈလူမ်းဢူၼ်ႈၵႂႃႇၵေႃႈ ယွမ်းလူင်း ႁဵဝ်ႇလူင်းၵႂႃႇ ၵေႃႈၵိူင်းလူမ်ႉလူင်းၵႂႃႇ။ ထၢတ်ႈလူမ်းၼႆႉလႄႈ ဢဝ်ႁဝ်း ၸုၵ်းၼင်ႈၵႂႃႇပႆ ၼိမ်မၼ်ႈ ၸိူဝ်းၼႆႉပဵၼ်ထၢတ်ႈလူမ်း။ လိၼ်ၼမ်ႉၾႆးလူမ်း ပဵၼ်ထၢတ်ႈသီႇပႃး။ ႁဵတ်းၸိူင်ႉၼႆ တူၺ်းတြႃးၵေႃႈလႆႈယဝ်ႉ ပွင်ႇဝႃႈ ဢမ်ႇၸႂ်ႈၵဝ် ပဵၼ်ထၢတ်ႈသီႇပႃး။ ထၢတ်ႈလိၼ်ၼႆႉ ဢၼ်ၵႅၼ်ႇဢၼ်ဢူၼ်ႈ ၼေႃႈ၊ ၼမ်ႉၼႆႉ ဢၼ်ႁုတ်ႉ ဢၼ်ယၢႆႈ၊ ၾႆးၼႆႉ ဢၼ်မႆႈဢၼ်ၵတ်း၊ လူမ်းၼႆႉ ဢၼ်ဢဝ်ၼိမ် ဢၼ်ဢဝ်ၼိုင် ပဵၼ်ထၢတ်ႈသီႇဢၼ်ၼႆႉၵူၺ်း။ ပေႃးမႃးၸတ်းတူၺ်း လေႃးၵလူင်ၼႆႉ ၶၼ်ႇထႃႇႁႃႈပႃး ၶၼ်ႇထႃႇႁႃႈႁူဝ်ၼႆႉၵေႃႈ ၼႆႉပဵၼ် ရူႇပၶၼ်ႇထႃႇ ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ၶၼ်ႇထႃႇႁႃႈပႃးၼႆႉ ၽြႃးပဵၼ်ၸဝ်ႈႁေႃး ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 11 12 တေႃႇထိုင် 18 တေႃႇထိုင် 37 ၵူႈၸိူဝ်ႉမၼ်းၸဝ်ႈႁေႃး တူဝ်ၼပ်ႉမၼ်းၵႂႃႇၼႆႉ ႁေႃးပွင်ႇဝႃႈႁင် ႁေႃးပွင်ႇဝႃႈ မၼ်းၸႂ်ႈၵဝ်ၼႆ ၶႂ်ႈဝႃႈဢၼ်ၼႆႉၵူၺ်း။ ပိူင်လူင်မၼ်းၵေႃႈ ယေႃးၵီႇၶဝ် ယၢပ်ႇထၢတ်ႈၾႆး ဢၼ်လိူတ်ႇၼႆႉၼႆၵေႃႈ လူဝ်ႇလႆႈႁၼ်ၼႂ်းလိူတ်ႇၼႆႉၵေႃႈ မီးပဵၼ်လူးၼႆ လူဝ်ႇလႆႈႁူႉၼၼ်ႉၵတ်း။ ယၢပ်ႇဢၼ်ၵတ်းၼႆၵေႃႈ ယႃႇပေတိုၵ်းတီႈဢၼ်ၵတ်း၊ ၼႂ်းဢၼ်ၵတ်းၼႆႉ မီးပဵၼ်လူးၼႆ ပေႃးႁူႉ တေႃႈလဵဝ် ထၢတ်ႈၾႆးႁႅင်း လိူတ်ႇမႆႈလူင်းဝႆႉၵေႃႈ သတိတူၺ်း ၸွမ်းၽိဝ်ၼိူဝ်ႉၽိဝ်ၼင်ႁဝ်း ႁိူဝ်ႇႁဝ်း ၶႂ်ႈၸိုမ်ႉလူင်းဢွၵ်ႇမႃးၼႆၵေႃႈ လိူတ်ႇမႆႈ မႆႈၼႆၵေႃႈ မၼ်းၸိုဝ်ႈဝႃႈ မႆႈလၢႆလၢႆၵူၺ်း။ ၼႂ်းဢၼ်မႆႈၼၼ်ႉ ဢၢပ်ႇၼႃႇ ၶူမ်းလိတ်းၶူမ်းလွတ်း သႅပ်ႇၽွတ်ႈသႅပ်ႇၽႅတ်ႈ တႆႇလူမ်တႆႇလႅမ် ၶဵင်ႈတိင်းၶဵင်ႈတွင်း မီးဝႆႉၼႃႇ။ မၢင်ၵမ်းၵေႃႈ လူမ်းမႃးပဝ်ႇသႂ်ႇၵေႃႈ ဢၢပ်ႇၼႃႇ ၵတ်းငွၼ်းငွၼ်းငႅၼ်းငႅၼ်း ၼိုင်ႈယွၵ်ႈၼိုင်ႈယႅပ်ႈ ၸိူင်ႉၼႆ လူဝ်ႇတူၺ်းႁႂ်ႈႁၼ် ၼႂ်းထၢတ်ႈၾႆးၵေႃႈ ႁႂ်ႈလႆႈႁၼ်သၽေႃး ပဵၼ်လူႉ ပဵၼ်လူႉဢိတ်း လူဝ်ႇလႆႈႁၼ်ဢၼ်ၼႆႉဢႃႈ။ ၼႂ်းထၢတ်ႈလိၼ် ဢၼ်ၵႅၼ်ႇဢၼ်ဢူၼ်ႈၼႆႉၵေႃႈ မိူၼ်ၼႆဢႃႈ။ တီႈႁဝ်းၼင်ႈတဵင်ၼႆႉ ၵႅၼ်ႇၵုၵ်းၵုၵ်းၼႆ ယႃႇပေတိုၵ်းတီႈဢၼ်ၵႅၼ်ႇ။ တူၺ်းၵႂႃႇ ၼႂ်းဢၼ်ၵႅၼ်ႇၼႆႉ တေမီးသင် ႁႂ်ႈပေႃးႁၼ်သၽေႃး လူႉလႅဝ်လႅၵ်ႈလၢႆႈ သၽေႃးပဵၼ်ပဵၼ်လူႉလူႉ ၶုမ်ၶူပ်းၶုမ်ငၢၼ်း ၶုၼ်တမ်ၶုၼ်တႅင်း သၢၼ်ၽိၼ်းသၢၼ်ၽွၼ်း သႅပ်ႇၽွတ်ႈသႅပ်ႇၽႅတ်ႈ တေမိူၼ်ၼႆဢႃႈ။ ထၢတ်ႈဢူၼ်ႈ ထၢတ်ႈၵႅၼ်ႇ ထၢတ်ႈတီႈၼႆႈၼႆႉၵေႃႈ လႆႈႁၼ်သၽေႃးပဵၼ်လူႉ။ ထၢတ်ႈလူမ်းတႄႉၵေႃႈ ဢဝ်ဝႆႉပၼ်တူဝ်ႁဝ်းၼိမ် မၼ်းၼိမ်ယူႇၵေႃႈ တီႈတူဝ်ၶၼ်ႇထႃႇဢၼ်ၼိမ်ၼႆႉၵေႃႈ ယၵ်ႉတူၺ်း ပဵၼ်ပဵၼ်လူႉလူႉ ႁူႉတီႈလႂ် ပဵၼ်မႃးၵေႃႈ ႁႂ်ႈလႆႈႁူႉ လူႉၵႂႃႇၵေႃႈ ႁႂ်ႈလႆႈႁၼ်။ တူၺ်းတီႈလူမ်းၶဝ်ႈလူမ်းဢွၵ်ႇၼႆႉ ပဵၼ်ထၢတ်ႈလူမ်းၵွၼ်ႇၼႃႇ။ ၶဝ်ႈႁႂ်ႈဢွၵ်ႇ ႁႂ်ႈပေႃးထၢတ်ႈလူမ်းမီးယိုတ်းၵႂႃႇၵေႃႈ လူဝ်ႇတၢႆၵႂႃႇ။ တီႈၼမ်ႉၾႆးလူမ်း ထၢတ်ႈလူမ်းၼႆႉ ၶဝ်ႈၵႂႃႇ ပေႃးၶဝ်ႈတိုၵ်းၵေႃႈ လူႉ ၶိုၼ်းပဵၼ်ဢၼ်ဢွၵ်ႇ ဢၼ်ဢွၵ်ႇတိုၵ်းဢဝ်ၼႆႉၵေႃႈ လူႉ လူမ်းၶဝ်ႈၼႆႉ မိူဝ်ႈၸၢၵ်ႈၶဝ်ႈၼၼ်ႉပဵၼ်ဢဝ် ဢွၵ်ႇၵိုတ်းၵႂႃႇ လူႉ ၼႆႉ ၼၼ်ႉၵေႃႈ တေပဵၼ်ထၢတ်ႈလူမ်းၵေႃႈ တူၺ်းသၽေႃးမၼ်ႈၵိုမ်း ပဵၼ်သၽေႃးဢၼတ်ႉတ။ တူၺ်းဢၼ်တီႈလူမ်းၶဝ်ႈလူမ်းဢွၵ်ႇၼၼ်ႉလႄႈ ဢၼိၸ်ႉၸ တုၵ်ႉၶ ဢၼတ်ႉတ မီးၵႃႈၼႆႉမူတ်းဢႃႈ။ ႁဵတ်းႁႂ်ႈပဵၼ်ဢၼတ်ႉတလႃႇၼႆႉ။ ႁဝ်းတိုင်ႈၶဝ်ႈတိုင်ႈဢွၵ်ႇ ၵမ်ႇမဝ်ဢွၵ်ႇၶဝ်ႈမႃး လူမ်းၼႆႉၼႆၵေႃႈ ဢမ်ႇလႆႈ။ သမ်ႉၶိုၼ်းလႆႈဢဝ်ဢွၵ်ႇပၼ် ဢဝ်ဢွၵ်ႇၶဝ်ႈ ၵမ်ႇမဝ်ၶဝ်ႈမႃးၼႆၵေႃႈ သမ်ႉဢမ်ႇလႆႈ ၶိုၼ်းဢဝ်ၶဝ်ႈပၼ်။ ပဵၼ် မၼ်းၸွမ်းၸႂ်ႁဝ်း ပဵၼ်ဢၼတ်ႉတ လူမ်းၶဝ်ႈလူမ်းဢွၵ်ႇၼႆၵေႃႈ သမ်ႉမီးဝေႇတၼႃႇမၼ်းၵေႃႈလႄႈ လူမ်းၶဝ်ႈလူမ်းဢွၵ်ႇ ပေႃးမၼ်းႁုတ်ႇၶဝ်ႈၵႂႃႇၼႆႉ ၵတ်းငႅၼ်းငႅၼ်းၶဝ်ႈၵႂႃႇ။ ပေႃးတိုင်ႈဢွၵ်ႇမႃးၵေႃႈ ဢုၼ်ႇဢွၼ်ႇဢွၼ်ႇၼႆႉ ၼႆႉၵေႃႈပဵၼ်သၽေႃး ဝေႇတၼႃႇဢွၼ်ႇ ဝေႇတၼႃႇဢိတ်း ပဵၼ်တုၵ်ႉၶၼၼ်ႉၼႃႇ။ ၼႃႇ သမ်ႉမီးပဵၼ်ဢၼိၵ်ႉၸလႃႇ လူမ်းၶဝ်ႈၵႂႃႇ ယူႇၵမ်းၵေႃႈ ဢၼ်ၶဝ်ႈၼၼ်ႉ ၵိုတ်းဢွၵ်ႇႁၢႆဢႃႈ လူႉၵႂႃႇ ၶိုၼ်းပဵၼ်ဢၼ်ဢွၵ်ႇ ဢၼ်ဢွၵ်ႇၼၼ်ႉ ယူႇၵမ်းၵေႃႈ ႁၢႆၵႂႃႇ ၵိုတ်းၵႂႃႇ ၶိုၼ်းလူႉၵႂႃႇ ၶိုၼ်းပဵၼ်ဢၼ်ၶဝ်ႈ ၶဝ်ႈဢွၵ်ႇ ၶဝ်ႈဢွၵ်ႇ ပုတ်ႈၵၼ်ၼႆႉ ပွင်ႇဝႃႈ လႅၵ်ႈလၢႆႈ လႅၵ်ႈလၢႆႈ ဢၼ်လႅၵ်ႈလၢႆႈၼႆႉ ပဵၼ်သင် သၽေႃးဢၼိၵ်ႉၸ။ ယွၼ်ႉၼၼ် ယေႃးၵီႇၶႂ်ႈတူၺ်း ဢၼ်လႂ်တူၺ်း ဢၼ်ၽြႃးပဵၼ်ၸဝ်ႈႁေႃး ၼိုင်ႈဝႃႈ သွင်ဝႃႈ သၢမ်ဝႃႈ သီႇဝႃႈ ႁႃႈဝႃႈ ၸိူဝ်းၼႆႉ ပိူင်လူင်မၼ်းတႄႉ ႁႂ်ႈႁဝ်းပၵ်းပႅတ်ႈလႆႈ ဢၼ်ဝႃႈၵဝ် မၼ်းၸိုဝ်ႈၵဝ် ယႃႇပေဢဝ်ၵဝ်မႃးလေႃး။ မၼ်းပဵၼ်သၽေႃးတြႃး သၽႃႇဝထမ်ႇမ သၽေႃးတြႃး ဢေႇၵေႃးထမ်ႇမေႃးၼႃႇ။ ဢေႃႈ လိူဝ်သေပဵၼ်လူႉ မီးသင်ႁွႆးၼႆ လူဝ်ႇတူၺ်းဢၼ်ၼႆႉၵူၺ်း။ ႁဝ်းတေလႆႈပွင်ႇၸႂ်ဝႃႈ ပဵၼ်သင်မႃးၵေႃႈယဝ်ႉ ဢၼ်ပဵၼ်မႃးၼၼ်ႉ ပဵၼ်လူႉ ပဵၼ်လူႉၵူၺ်း ႁဝ်းတေလႆႈဝႆႉၸႂ်ဢၼ်ၼႆႉ။ ယင်းပဵၼ်မႃးၵေႃႈ သၽေႃးပဵၼ်ၼႆႉ တေလူႉၵႂႃႇၵူၺ်း၊ ပဵၼ်ၼႆလူႉႁင်းၵူၺ်းမၼ်းၵူၺ်း ႁဝ်းပွင်ႇၸႂ်ၼႆႉ။ ဢၼ်ပဵၼ်မႃးၼၼ်ႉ ပဵၼ်လူႉ ပဵၼ်လူႉၵူၺ်း။ ၼႂ်းၸႂ်ႁဝ်းၼႆႉ ႁဝ်းတူၺ်းၼၼ်ႉၼေႃႈ ဢၼ်ပဵၼ်မႃးၼၼ်ႉ ပဵၼ်လူႉ ပဵၼ်လူႉၵူၺ်း။ ၼႂ်းၸႂ်ႁဝ်း တေလႆႈဝႆႉၸိူင်ႉႁိုဝ်။ ဢေႃႈ ဝႆႉၸႂ်ပဵၼ်မၢၵ်ႇမူင်ႈၼွၵ်ႈဝၢင်း ဝႆႉၸႂ်ဝႃႈတိူင်းမၼ်းၼႆႉ ဢၼ်ပဵၼ်မႃးၼၼ်ႉ ပဵၼ်လူႉ ပဵၼ်လူႉၵူၺ်း။ ၼႂ်းၸႂ်ၵဝ်ၼႆႉသမ်ႉ တိူင်းမၼ်း တိူင်းမၼ်းၵူၺ်းၼႆႉ ႁဵတ်းၼႆၵေႃႈ ၵုမ်ႇထူၼ်ႈၼေႃႈ ၵၢၼ်တြႃးၼႆႉ ဢမ်ႇပေႃးလူဝ်ႇၼမ်။ သွၼ်ဝႃႈ ပဵၼ်သင်မႃးၵေႃႈ ဢၼ်ပဵၼ်မႃးၼၼ်ႉ ပဵၼ်လူႉၵူၺ်း။ ၼႂ်းၸႂ်ႁဝ်းသမ်ႉဝႃႈၸိူင်ႉႁိုဝ် ဢမ်ႇလူဝ်ႇၸႂ်ၼမ် တိူင်းမၼ်း တိူင်းမၼ်းၵူၺ်း ဢၼ်ၼႆႉ ဢၼ်ပဵၼ်မႃးၼၼ်ႉ ပဵၼ်လူႉ ပဵၼ်လူႉၵူၺ်း။ ၼႂ်းၸႂ်ၵဝ်ၼႆႉသမ်ႉ တိူင်းမၼ်း တိူင်းမၼ်းၵူၺ်းၼႆ။ ႁဵတ်းၼႆ ယေႃးၵီႇၶဝ် ဢွၼ်ၵၼ် သိုပ်ႇယၵ်ႉတူၺ်း တြႃးၶႂ်ႈမၼ်းၵႂႃႇထႅင်ႈသေၵမ်း။